ၸဝ်ႈလၢၼ်ႉ သွၼ်ၵႃႈမၼ်း။ မႄႈလဵင်ႉ ၽၵ်းဢၼ်လိူဝ်ၼႆႉ သူတေဢဝ်မိူဝ်းႁႃႉ။ ဢိူဝ်ႈ ဢမ်ႇဢဝ်မိူဝ်း ပဵၼ်သင်လႃႇ။ ဢေႃႈ သူဢမ်ႇဢဝ်မိူဝ်းၼႆႁႃႉ။ ႁဵတ်းၸိူင်ႉၼႆၸွင်ႇလႆႈ။ ႁဝ်းတူၺ်းၼႆၵေႃႈ ၽၵ်းသူလိူဝ်တင်းၼမ် ပၼ်ႁဝ်းၵိၼ်ၸွင်ႇတေလႆႈ။ ႁႃႉ ၼႆႉပဵၼ်ဢၼ်ႁဝ်းၵိၼ်လိူဝ်ၵူၺ်း မၼ်းဢမ်ႇမူတ်းသႂ်ၼႃႇ။ ဢမ်ႇပဵၼ်သင် ႁဝ်းတူၺ်းၽၵ်းၼႆၵေႃႈ မူတ်းသႂ်လီယူႇ ႁဝ်းတေယွၼ်းၵိၼ်ၼႃႇ။ ႁဵတ်းၸိူင်ႉၼႆလႄႈ ပီႈၸၢႆး ႁဝ်းတေႁႂ်ႈၸဝ်ႈလၢၼ်ႉၶူဝ်ႈပၼ်ထႅင်ႈဢၼ်မႂ်ႇ။ ဢေႃႈ ဢမ်ႇလူဝ်ႇ ဢမ်ႇလူဝ်ႇ ၽၵ်းၼႆႉၵေႃႈလီယူႇ မူတ်းသႂ်လီ။ ပေႃးဝႃႈပီႈၶႂ်ႈၵိၼ်ၼႆၵေႃႈ မႃးၵိၼ်လႄႈ။ လီယဝ်ႉ လီယဝ်ႉ ယိၼ်းၸူမ်းယဝ်ႉၼႃႇ။ လီယဝ်ႉ ယိၼ်းၸူမ်းယဝ်ႉ မႄႈလဵင်ႉ။ ၸွင်ႇမီးၶၢဝ်းယၢမ်းဢုပ်ႇၵုမ်ၵၼ်ဢိတ်းၼိုင်ႈ။ လႆႈယူႇၵူၺ်း။ ၸိုဝ်ႈသူႁွင်ႉသင်လႃႇ။ ဢေႃႈ ႁွင်ႉႁဝ်းၸၢႆးမူၼ်းၵေႃႈလႆႈယူႇ။ သူပဵၼ်ၵူၼ်းသူင်ႇၶူဝ်းၶွင်ႁႃႉ။ ၸႂ်ႈယဝ်ႉ။ ပဵၼ်သင်ႁဝ်းႁၼ်သူၵိၼ်ပွၵ်ႉသီႇၵူၺ်း ၽၵ်းၼႆၵေႃႈဢမ်ႇမီး။ ဢေႃႈ ၼႆႉၵေႃႈပဵၼ်တွၼ်ႈတႃႇ ယွၼ်ႉပိူဝ်ႈၶႂ်ႈႁွမ်ငိုၼ်းလႆႈၼမ်ၼၼ်ႉၼႃႇ။ ပေႃႈလဵင်ႉတီႈၼႆႈၵေႃႈႁူႉၸၵ်းႁဝ်း မၼ်းၼႆႉၵေႃႈလီတႄႉယဝ်ႉ။ သူႁဵတ်းၸိူင်ႉၼႆဢမ်ႇပဵၼ်လႃႇ သူသူင်ႇၶူဝ်းၶွင်လမ်လႅပ်ႇလမ်ၽူၼ် ဢမ်ႇၵိၼ်သင်ၸိူင်ႉၼႆ တေႁဵတ်းၸိူင်ႉႁိုဝ်မီးႁႅင်း။ ႁဝ်းၼႆႉၵေႃႈယၢမ်ႈၵႂႃႇယဝ်ႉဝႃႈ ၼႆႉၵေႃႈတွၼ်ႈတႃႇတေႁွမ်ငိုၼ်းလႆႈၼမ်ၼၼ်ႉၼႃႇ။ ႁွမ်လႆႈဢိတ်းၼိုင်ႈၵေႃႈ ၸႂ်လီဢိတ်းၼိုင်ႈ တီႈႁိူၼ်းၵေႃႈပဵၼ်လွၵ်းဢွၵ်ႇမၼ်းလၢႆလၢႆ။ ပီႈပဵၼ်ၵူၼ်းတၢင်းလႂ်လႃႇ။ ဢေႃႈ ႁဝ်းပဵၼ်ၵူၼ်းယူႇၼၢၼ်ႇၵူၺ်း။ ဢေႃႈ လီတႄႉယဝ်ႉ။ ပေႃးၼၼ် ပီႈသူင်ႇၶူဝ်းၶွင်ၵေႃႉလဵဝ်ၵူၺ်းႁႃႉ။ ၸႂ်ႈယဝ်ႉဝႃႈ။ ယွၼ်းထၢမ်ဢိတ်းၼိုင်ႈ သူတႄႇၼႃႈႁိူၼ်းယဝ်ႉႁႃႉ။ တႄႇယဝ်ႉဝႃႈ။ ပေႃးၼၼ် မေးပီႈယူႇတၢင်းႁိူၼ်းႁႃႉ ဢမ်ႇၼၼ်ၵေႃႈ ႁဵတ်းၵၢၼ်တီႈၼႆႈၸွမ်းပီႈ။ ယူႇတီႈႁိူၼ်း တူၺ်းထိုင်လွၼ်ႉ။ ပဵၼ်သင်ပီႈသမ်ႉဢမ်ႇႁွင်ႉမၼ်းမႃးလႃႇ။ ၸိူင်ႉၼၼ် မၼ်းၵေႃႈတေလႆႈတူၺ်းထိုင်ပီႈႁဵတ်းၶဝ်ႈၽၵ်း။ မေးႁဝ်းမၼ်း ႁိုဝ် ဢမ်ႇႁူႉဝႃႈတေႁဵတ်းႁိုဝ်လၢတ်ႈယဝ်ႉ။ လၢတ်ႈၶေႃႈသွင်ၵမ်းမၼ်းၼႆၵေႃႈဢမ်ႇယဝ်ႉလႆႈ။ မေးႁဝ်းမၼ်းၶိုၼ်ႈႁူင်းယႃဝႆႉတီႈႁိူၼ်း။ ၶိုၼ်ႈႁူင်းယႃ။ ၸႂ်ႈယဝ်ႉဝႃႈ မေးႁဝ်း ယွၼ်ႉပိူဝ်ႈဝႃႈ လုၵ်ႈမၼ်းတူၵ်းၸဝ်ႉ ပၢႆးယူႇလီၵေႃႈဢမ်ႇပေႃးၶႅမ်ႉလႅပ်ႈ လုၵ်ႈဢွၼ်ႇၵေႃႈပေႃးမီး 4 ၶူပ်ႇယဝ်ႉ ယင်းဢမ်ႇပႆႇမေႃလၢတ်ႈၵႂၢမ်း။ မၼ်းၼႆၵေႃႈ ဢမ်ႇပေႃးမိူၼ်လုၵ်ႈဢွၼ်ႇၵူၼ်းတၢင်ႇၵေႃႉ။ ႁိုဝ် ၸိူင်ႉၼႆၵေႃႈ လႆႈဝႃႈယၢပ်ႇတႄႉယဝ်ႉဝႃႈ။ ပီႈႁဵတ်းၵၢၼ်ယၢပ်ႇမွႆႈၵူႈဝၼ်း ပီႈၵိၼ်ၸိူင်ႉၼႆ တေႁဵတ်းၸိူင်ႉႁိုဝ်ၵႂႃႇလႆႈလႃႇ။ ဢမ်ႇပဵၼ်သင် ႁဝ်းတိုၵ်ႉၼုမ်ႇ ႁဝ်းယိူၼ်ႉၸႂ်လႆႈယူႇ။ သင်ဝႃႈၵူၼ်းတၢင်းႁိူၼ်းလႆႈယူႇလီယူႇ ႁဝ်းယၢပ်ႇဢိတ်းၼိုင်ႈၵေႃႈ ၸၢင်ႈပဵၼ်သင်။ ႁႄႈ ပေႃးၼၼ် ၵူၼ်းတၢင်းႁိူၼ်းလူး မီးၽႂ်ထႅင်ႈလႃႇ။ တီႈႁိူၼ်းမီးပေႃႈလႄႈတင်းမႄႈ ပေႃးယဝ်ႉၵေႃႈ မေးႁဝ်းလႄႈတင်းလုၵ်ႈ။ ပေႃႈမႄႈႁဝ်းၵေႃႈထဝ်ႈယဝ်ႉ ဢမ်ႇႁဵတ်းလႆႈယဝ်ႉ။ တီႈႁိူၼ်းၵေႃႈ ၸဝ်ႈယႂ်ႇႁဝ်းၵေႃႉလဵဝ် ႁဵတ်းၵၢၼ်ႁႃငိုၼ်း။ ပေႃးၼၼ် ၵၢၼ်ၵူႈၸိူဝ်ႉၵူႈလွင်ႈၵေႃႈ ပီႈပဵၼ်ၵေႃႉႁၢပ်ႇဢဝ်တင်းသဵင်ႈယဝ်ႉဢိူဝ်ႈ။ ပီႈၼႆႉပဵၼ်ၵေႃႉၸၢႆးတႄႉ မီးတၢင်းယိူၼ်ႉၵၼ်ႈ မီးတၢင်းၶတ်းၸႂ်။ တီႈတႄႉမၼ်း မၢင်ပွၵ်ႈၼႆၵေႃႈ ႁဝ်းလၵ်ႉလွမ်ဝူၼ်ႉယူႇ။ မိူဝ်ႈၵေႃႉလဵၵ်ႉၼၼ်ႉ ႁဝ်းၼႆၵေႃႈ ဢမ်ႇၵႂႃႇႁဵတ်းဝူတ်ႈႁဵတ်းၵၢမ်ႇတေႃႇၽႂ်။ ပဵၼ်သင်လႄႈ ၶုၼ်ၽီၶဝ် ပၼ်တၢင်းယၢပ်ႇႁဝ်းၸိူင်ႉၼႆၵေႃႈ ဢမ်ႇႁူႉယဝ်ႉ။ ၸၢတ်ႈပၢၼ်ၵူၼ်းႁဝ်းၼႆၵေႃႈ ပဵၼ်ၸိူင်ႉၼႆယဝ်ႉ။ မၼ်းၼႆၵေႃႈ ဢမ်ႇၸႂ်ႈဝႃႈမီးႁဝ်းၵူၺ်း။ ႁဝ်းသွင်ၵေႃႉမႃးထူပ်းၵၼ်ၵေႃႈ လႆႈဝႃႈပဵၼ်ၼမ်ႉယၢတ်ႇဢၼ်ၼိုင်ႈ။ ႁႂ်ႈႁဝ်းမိူၼ်ဢူၺ်းၵေႃႉ တီႈမီးလွင်ႈတၢင်းယၢပ်ႇၸိူင်ႉႁိုဝ်ၵေႃႈ လၢတ်ႈလႄႈ ယူႇႁဝ်းၸၢင်ႈတေၸွႆႈထႅမ်လႆႈ။ မိူဝ်ႈယၢမ်းၼၼ်ႉ မေးႁဝ်းဢဝ်ႁဝ်းၼႆၵေႃႈ ၵႃႈတူဝ်ၼႆၵေႃႈ မၼ်းဢမ်ႇယွၼ်း။ ၶၢမ်ႇတုၵ်ႉၶၢမ်ႇယၢပ်ႇမႃးၸွမ်းႁဝ်း ပေႃးတၢင်းႁိုင်။ ဢဝ်ၵၼ်မႃးလၢႆပီယဝ်ႉ ၸင်ႇတေမီးလုၵ်ႈၵေႃႉၼိုင်ႈ။ မိူဝ်ႈတႄႇမၼ်း ႁဝ်းဝူၼ်ႉဝႃႈ ၸၢတ်ႈပၢၼ်ႁဝ်းသွင်ၵေႃႉ တေလီၶိုၼ်ႈမႃးလွႆးလွႆးယူႇ။ ၵူၺ်းၵႃႈ ဝၢႆးမၼ်းလႆႈၸပ်းတၢင်းပဵၼ် ၵႃႈယူတ်းယႃၼႆၵေႃႈ သဵင်ႈၵႂႃႇပဵၼ်လၢႆသႅၼ်။ လိူၼ်တေမႃး တေလႆႈၽႃႇတတ်းထႅင်ႈပွၵ်ႈၼိုင်ႈ။ ႁဝ်းႁႃငိုၼ်းၼႆၵေႃႈ သမ်ႉပေႃးဢမ်ႇၶႂ်ႈယဵၼ်းၸႂ်လႆႈယဝ်ႉဝႃႈ။ ပီႈၸၢႆး သူလူဝ်ႇယဵၼ်းၸႂ်ႁႂ်ႈလႆႈ တူၺ်းၵွၼ်ႇလူး။ ၵူၼ်းတၢင်းႁိူၼ်းၵူႈၵေႃႉၵေႃႈ ပႂ်ႉမွင်းပီႈၸၢႆးယူႇ။ တၢင်းပဵၼ်မေးပီႈၸၢႆး ၸွင်ႇၼၵ်းၼႃႁိုဝ်။ ႁႄႈ ၼၵ်းၼႃဢိူဝ်ႈ။ မိူဝ်ႈတႄႇမၼ်းတႄႉ ပဵၼ်ႁူင်းၶဝ်ႈၸဵပ်းၵူၺ်း။ ယူႇယူႇၵေႃႈ သမ်ႉပဵၼ်ထႅင်ႈ တၢင်းပဵၼ်ပွတ်ႇၵႂ်ႈ။ သင်ဝႃႈမၼ်းပူၼ်ႉၶၢဝ်းယၢမ်းၵႂႃႇ သမ်ႉမႃးယူတ်းယႃၼႆၵေႃႈ မၼ်းတေဢမ်ႇလႆႈယဝ်ႉ။ မိူဝ်ႈလဵဝ် ႁဝ်းၶတ်းၸႂ်ႁႃငိုၼ်း တွၼ်ႈတႃႇယူတ်းယႃမေးႁဝ်း တွၼ်ႈတႃႇယူတ်းယႃမၼ်း။ ႁိူၼ်းႁဝ်းၼႆၵေႃႈ သမ်ႉပေႃးလႆႈၶၢႆပႅတ်ႈယဝ်ႉ။ ႁႄႈ ပီႈၸၢႆး တူၺ်းၵွၼ်ႇလူး။ ၸၢတ်ႈပၢၼ်ၵူၼ်းႁဝ်းၼႆၵေႃႈ လႆႈယၢပ်ႇၵၼ်ၵမ်ႈၼမ်ယဝ်ႉဝႃႈ။ မၢင်ပွၵ်ႈႁဝ်းဝူၼ်ႉဝႃႈႁဝ်းယၢပ်ႇ ဢၼ်ယၢပ်ႇလိူဝ်သေႁဝ်းၵေႃႈယင်းမီး။ တီႈတႄႉႁဝ်းၼႆၵေႃႈ ယၢမ်ႈၽၢၼ်ႇမႃးဢွၼ်တၢင်း။ ႁဝ်းပွင်ႇၸႂ်ၼႂ်းပီႈ သူင်ႇၶူဝ်းၶွင်ၼႆႉ မၼ်းလႆႈယၢပ်ႇၸႂ်တႄႉ။ မၢင်ပွၵ်ႈသမ်ႉပၢႆထုၵ်ႇၶႅၵ်ႇၶဝ်လႃႇၶဝ်ဝႃႈ လႆႈယၢပ်ႇၸႂ်တႄႉယဝ်ႉ။ ပေႃးၼၼ် မိူဝ်ႈလဵဝ် မေးပီႈၽႃႇတတ်း လူဝ်ႇထႅင်ႈငိုၼ်းၵႃႈႁိုဝ်လႃႇ။ ပွၵ်ႈၼႆႉ ႁဝ်းၼႆၵေႃႈ လၢတ်ႈၵၼ်တင်းမေႃၶႅမ်ႉလႅပ်ႈယဝ်ႉ။ လိူၼ်တေမႃး ဝၼ်းထီႉ 8 တေၽႃႇတတ်း။ ၵႃႈၽႃႇတတ်း 30,000 ပၢႆ ႁဝ်းၼႆၵေႃႈ ၵဵပ်းလႆႈယဝ်ႉ 20,000 ၵိုတ်းယူႇထႅင်ႈ 10,000 ပၢႆ။ ပေႃးၼၼ်ၵေႃႈ ႁဵတ်းၼႆလႄႈ ပီႈၸၢႆး ႁဝ်းၼႆၵေႃႈ ဢမ်ႇပႃးမႃးၼမ်။ တီႈႁဝ်းၼႆႉ မီးယူႇ 20,000။ ငိုၼ်းၼႆႉ ပီႈၸၢႆးဢဝ်ဝႆႉလႄႈ။ ဢမ်ႇလႆႈ ဢမ်ႇလႆႈ။ သူၼႆႉၵေႃႈ သမ်ႉပေႃးပၼ်ႁဝ်းၵိၼ်ၽၵ်းယဝ်ႉ ႁဝ်းသမ်ႉတေဢဝ်ငိုၼ်းသူထႅင်ႈႁဵတ်းသင်။ ပေႃးယဝ်ႉ ႁဝ်းမီးတိၼ်မီးမိုဝ်းယူႇ ႁဝ်းတေႁႃဢဝ်ၵူၺ်း။ ပီႈၸၢႆး ပီႈဢဝ်ဝႆႉလႄႈ ငိုၼ်းၼႆႉ ပီႈဢဝ်ၵႂႃႇပၼ် ၵႃႈၽႃႇတတ်းမေးပီႈသေ ပီႈဢမ်ႇဝူၼ်ႉတွၼ်ႈတႃႇပီႈၵေႃႈ ဝူၼ်ႉတွၼ်ႈတႃႇမေးပီႈဢိတ်းၼိုင်ႈလႄႈ။ ယိၼ်းၸူမ်းယဝ်ႉ ငိုၼ်းၼႆႉ ႁဝ်းတေၶိုၼ်းႁႃမႃးတႅၼ်းသူၵူၺ်း။ ငိုၼ်းၼႆႉ ပီႈဢမ်ႇလူဝ်ႇၼႄတႅၼ်းႁဝ်း ယွၼ်ႉဝႃႈႁဝ်းႁႃငိုၼ်းငၢႆႈလိူဝ်သေပီႈ။ ဝၼ်းမိူဝ်ႈၼႆႉ ႁဝ်းၸွႆႈထႅမ်ပီႈၵေႃႈ ပဵၼ်ယွၼ်ႉပိူဝ်ႈဝႃႈ ႁဝ်းပဵင်းပေႃးၸႂ်ၵူၺ်း။ ယွၼ်ႉၼၼ် ပီႈဢမ်ႇလူဝ်ႇၼႅတ်ႈၼႃႈ။ မႄႈလဵင်ႉ ယိၼ်းၸူမ်းသူတႄႉတႄႉယဝ်ႉဝႃႈ။ ႁေး ပီႈၸၢႆး ယႃႇႁဵတ်းၼႆ။ ပီႈၸၢႆး မိူဝ်ႈၵႆႈသူလၢတ်ႈဝႃႈ ပီႈၸၢႆးယူတ်းယႃတၢင်းႁိူၼ်းၼႆႁႃႉ။ ၸႂ်ႈယဝ်ႉ။ ႁဵတ်းၼႆလႄႈ ပီႈႁပ်ႉမၼ်းမႃးယူတ်းယႃတီႈၼႂ်းမိူင်းၼႆႉ ယွၼ်ႉဝႃႈတီႈၼႆႈမၼ်းတေလီသေ ယူတ်းယႃတီႈႁိူၼ်းဢိတ်းၼိုင်ႈ။ ႁဝ်းၼႆႉၵေႃႈ ႁူႉၸၵ်းမေႃယႃဝႆႉယူႇၵမ်ႈၽွင်ႈ ႁဝ်းတေႁႂ်ႈၶဝ်ယူတ်းယႃပၼ်မေးပီႈၵူၺ်း။ ၵႃႈၸႂ်ႉၸၢႆႇတႄႉ ပီႈဢမ်ႇလူဝ်ႇမႆႈၸႂ် ႁဝ်းၵေႃႈတေဢဝ်ပုၼ်ႈၽွၼ်း။ သူၸွႆႈထႅမ်ႁဝ်းၼမ်ၼႃႇယဝ်ႉ ႁဝ်းဢမ်ႇႁူႉဝႃႈတေႁဵတ်းၸိူင်ႉႁိုဝ်တွပ်ႇတႅၼ်းသူၶိုၼ်း။ ဢမ်ႇလူဝ်ႇၵဵင်ႇၸႂ် ႁဝ်းၸွႆႈထႅမ်ပီႈ ပဵၼ်ယွၼ်ႉပိူဝ်ႈႁဝ်းပဵင်းပေႃးၸႂ်။ ၵူၼ်းၵၢၼ်ႁဝ်းသင်ဝႃႈဢမ်ႇၸႂ်ႈ ၵူႈၵေႃႉၸွႆႈထႅမ်ႁဝ်း တေဢမ်ႇယူႇထိုင်မႃးဝၼ်းမိူဝ်ႈၼႆႉ။ ႁဝ်းၼႆႉၵေႃႈ ၶႂ်ႈၸွႆႈထႅမ်ၸွမ်းၼင်ႇႁဝ်းပွင်ပဵၼ်လႆႈ။ ၼႆႉၵေႃႈပဵၼ်လွင်ႈတၢင်းႁဝ်းၸွႆႈထႅမ်ပိူၼ်ႈၵေႃႈ ပိူၼ်ႈၵေႃႈတေၸွႆႈထႅမ်ႁဝ်းၶိုၼ်း။ ႁဝ်းဢမ်ႇၸႂ်ႈဝႃႈပဵၼ်မႄႈလဵင်ႉယူႇၽၢႆႇၼိူဝ်ပိူၼ်ႈ ပဵၼ်ၽူႈပွင်ၵၢၼ်ယူႇတီႈသုင်။ ႁဝ်းလူဝ်ႇလႆႈႁူႉဝႃႈ ႁဝ်းပိုင်ႈဢိင်ၵူၼ်းမိူင်းၵေႃႈ ႁဝ်းၵေႃႈလူဝ်ႇလႆႈၸွႆႈထႅမ်ၵူၼ်းမိူင်း။ ၵူႈၵေႃႉဢၼ်တူၺ်းယူႇ ဢၼ်ၶႃႈလၢတ်ႈၼႆႉ ၸွင်ႇမၼ်းမႅၼ်ႈၶႃႈႁိုဝ်။ ပီႈၸၢႆး ၼႆႉပဵၼ်ႁဵၼ်းလိၵ်ႈႁဝ်း။ မိူဝ်းၼႃႈမီးလွင်ႈလူဝ်ႇၸိူင်ႉႁိုဝ်ၵေႃႈ မႃးႁႃႁဝ်းလႆႈယူႇ။ ပီႈတိုၵ်ႉၼုမ်ႇယူႇ ပီႈလူဝ်ႇၸုၵ်းၶိုၼ်ႈမႃးႁႂ်ႈလႆႈ။ ႁဝ်းယုမ်ႇဝႃႈ ပေႃးဝၼ်းၼိုင်ႈမၼ်းၼႆႉၵေႃႈ တေလီမႃးယူႇၵူၺ်း။ ယိၼ်းၸူမ်းယဝ်ႉ ပေႃးဝႃႈမေးႁဝ်းၶႅၼ်းလီယဝ်ႉ ႁဝ်းတေမႃးတွပ်ႇတႅၼ်းၵုင်ႇမုၼ်သူၶိုၼ်း။ ဢမ်ႇလူဝ်ႇၵဵင်ႇၸႂ်။ ပေႃးၼၼ် ႁဝ်းမီးၵၢၼ် ႁဝ်းတေယွၼ်းၵႂႃႇၵွၼ်ႇ။ ပီႈၵိၼ်လွႆးလွႆးလႄႈ။ လီယဝ်ႉ။ ၵူႈၵေႃႉၶႃႈ ႁဵတ်းၵၢၼ်လီၼမ်ၼမ် ၸၢတ်ႈပၢၼ်ႁဝ်းၵေႃႈ တေလႆႈမီးတၢင်းသိူဝ်း။ ၵူႈၵေႃႉၸွင်ႇႁၼ်ထိုင်ၸွမ်းၶႃႈႁိုဝ်။